မီးလုၵ်ႈယၢပ်ႇ ၵိၼ်ယႃႈႁူဝ်လိူၼ်ႁႂ်ႈၵေႃႈ ၸပ်းတွင်ႉၵႂႃႇသွင်ၵေႃႉ ဢၼ်ပွၵ်ႈၼႆႉၵေႃႈ တေၶိုၼ်ႈမႃးၼႄသၢၵ်ႈသေႇမၼ်းၵႂႃႇၶႃႈၼႃႇ။ တႃႇၵေႃႉၼိုင်ႈ ပဵၼ်ပီႈၼွင်ႉတႆးႁဝ်းၶႃႈ ၵႂႃႇတႄႇၼႃႈႁိူၼ်းတၢင်းမိူင်းၶႄႇၶႃႈ ႁႂ်ႈၵေႃႈမီးလုၵ်ႈၵႂႃႇ မိူဝ်ႈလဵဝ်ၵေႃႈ ၸပ်းတွင်ႉၵႂႃႇၶႃႈၼေႃႈ မိူဝ်ႈလဵဝ်ၵေႃႈလႆႈလိူၼ်ပၢႆဢႃႈ။ တႃႇၵေႃႉၼိုင်ႈ တေပဵၼ်ဢၼ်ၼႆႉၶႃႈၼေႃႈ တူဝ်ၼွင်ႉၶဝ်ၵေႃႈမီးဝႆႉတီႈမိူင်းၶႄႇ ယဝ်ႉၵေႃႈတႆးၵေႃႉၵေႃႈမီးဝႆႉတီႈမိူင်းၶႄႇၶႃႈ။ ဢေႃႈ မီးလုၵ်ႈၼႆၶႃႈၼေႃႈ ႁၢမ်ႈၶႂ်ႈမီးလုၵ်ႈ ၽိူဝ်ႇမၼ်းၼႄႉၼမ်းၵႂႃႇ ႁႂ်ႈၵေႃႈၵိၼ်လႆႈ ၼိုင်ႈၵၢပ်ႈၵူၺ်း ပႃးတွင်ႉယဝ်ႉၶႃႈဢေႃႈ ၼႆၶႃႈ။ ၼႆႉၼႄတေပႃးတွင်ႉၵႂႃႇလႆႈ 1 လိူၼ်ပၢႆယဝ်ႉၶႃႈၼေႃႈ မိူဝ်ႈလဵဝ်။ ပေႃးဝႃႈတူဝ်ႁဝ်းၶႃႈပီးႁႅင်းၶႃႈၼေႃႈ ၽၢႆႇၼၢင်းယိင်းပီးႁႅင်း ၼႆၵေႃႈ မၼ်းတေႁဵတ်းႁႂ်ႈၶႆမၼ်းၼႆႉ မႃးပိၵ်ႉပႅတ်ႈတီႈဢၼ်ပဵၼ်လွတ်ႇ ဢၼ်ၼၼ်ႉတေမီးၶႆႇၼၢင်းယိင်းပႃးၸိူင်ႉၼႆၶႃႈၼေႃႈ ႁႂ်ႈၵေႃႈ မၼ်းႁဵတ်းႁႂ်ႈပႃးတွင်ႉၸိူင်ႉၼႆၵေႃႈပႃးၶႃႈ။ ၼႆႉၵေႃႈၵိၼ်ၵႂႃႇ ဢၼ်ပဵၼ်ယႃႈလၢင်ႉၵွင်ႉတီႈၼႂ်းတူဝ်ၶိင်းႁႄ ပေႃးၵိၼ်ဢၼ်ၼၼ်ႉယဝ်ႉၵေႃႈ ၶိုၼ်းမႃးသိုပ်ႇၵိၼ်ယႃႈႁူဝ်လိူၼ်ဢၼ်ၼႆႉႁႄၵေႃႈ ပႃးတွင်ႉၵႂႃႇယဝ်ႉၶႃႈ တႃႇၼိုင်ႈၵေႃႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈပွၵ်ႈပူၼ်ႉၼၼ်ႉသမ်ႉၶႃႈ မႃးလၢတ်ႈၼႄပၼ်ၵႂႃႇၶႃႈၼေႃႈ ဢၼ်ပဵၼ် ၶဝ်တႄႇၼႃႈႁိူၼ်းႁႄၵေႃႈ မီးလုၵ်ႈယဝ်ႉယဝ်ႉၵေႃႉၼိုင်ႈ ၵူၺ်းၵႃႈၶဝ်ၶိုၼ်းဢမ်ႇမီးလုၵ်ႈထႅင်ႈ ဢၼ်လႆႈလၢႆလၢႆပီယဝ်ႉႁႄၵေႃႈ ဢမ်ႇမီးလုၵ်ႈထႅင်ႈ ၵိၼ်ၵႂႃႇ ဢၼ်ပဵၼ်သၵႂႄး ဢၼ်ပဵၼ်ယႃႈႁႅင်းၵူၼ်းၸၢႆးၼႆႉႁႄၵေႃႈ ဢၼ်ပဵၼ်မေးၶဝ်ၸပ်းတွင်ႉၵႂႃႇယဝ်ႉၶႃႈၼေႃႈ ဢၼ်ပဵၼ် မိူဝ်ႈလိူၼ်ပူၼ်ႉၼႃႇၼၼ်ႉၶႃႈ ၶႃႈမႃးႁဵတ်းဝီႇတီႇဢူဝ်ႇပၼ်ၵႂႃႇၼၼ်ႉၶႃႈၼေႃႈ။ ဝီႇတီႇဢူဝ်ႇႁူဝ်ၼၼ်ႉၵေႃႈ ၶႃႈတေၶိုၼ်းဢဝ်မႃးဝၢင်းဝႆႉပၼ် တီႈတၢင်းၼိူဝ်ၼႆႉ ပႃးမိူၼ်ၵၼ်ၶႃႈ။ ၼင်ႇမိူဝ်ႈတၢင်းၼႆႉ ဢဝ်ၵၼ်လႆႈ 4-5 ပီယဝ်ႉ မီးလုၵ်ႈၼႆဝႃႈၶႃႈ ၵႂႃႇပႅတ်ႈမိူင်းထႆးမႃး မီး တေႃႈလဵဝ်ၼႆႉ မိူင်းထႆးပိူၼ်ႈၸၢင်ႈၵႂႃႇပႅတ်ႈၼၼ်ႉၼႃႇၼေႃႈ လႄႈမီးၵေႃႉဢဝ်ၶိုၼ်းမီးပႅတ်ႈၼႆၼႃႇ ၽိူဝ်ႇ 3-4 ပီယဝ်ႉယဝ်ႉ ၶဝ်ဝႃႈသိုဝ်ႉၵိၼ်ယႃႈႁႅင်းဢၼ်ၵူၼ်းၸၢႆးၼႆႉလႄႈၼႆႉ ဝႃႈယူႇတီႈၵေႃႈၶိုၵ်ႉၶႅမ်ႉမိူဝ်ႈၼႆႉ ၶႆႈၼႆႉၵေႃႈလႄႈ သိုဝ်ႉမိူဝ်းၵိၼ်ဢႅပ်ႇၼႆႉ ၵမ်းၼႆႉ သမ်ႉမႃးမဵင်းပႃးတွင်ႉဝႃႈ ၸႂ်ႈပႃးတီႈယႃႈၼၼ်ႉဝႃႈၼႆ မၼ်း ၶဝ်ၵေႃႈထၢင်ႇဝႃႈၼႆ ၼႆဝႃႈ ပႆႇႁူႉတီႈပွင်ႇဝႃႈ။ သဵင်ဢၼ်ၵူၼ်းၸႂ်ႉ မႃး ၵူၼ်းၸႂ်ႉႁႄၵေႃႈ ၶဝ်ႁၼ်ၽွၼ်းလီမၼ်းႁႄၵေႃႈ ၶဝ်ပဵၼ်ငၢႆႈၶိုၼ်းမႃးလၢတ်ႈၶႃႈၼေႃႈ။ ဢၼ်ၼႆႉၵေႃႈၼၼ်ႉၼေႃႈၶႃႈ။ ဢၼ်ၼႆႉၵေႃႈ တေပဵၼ်ထႅင်ႈဢၼ်ၼိုင်ႈၶႃႈၼေႃႈ။ သူၼ်ၸႂ် မႄႈသုင်ၶႃႈ သူၼ်ၸႂ်တီႈယႃႈဢၼ်ပႃးတွင်ႉငၢႆႈၼၼ်ႉၶႃႈဢေႃႈ ၼႆၶႃႈၼေႃႈ။ ဢၼ်ၼႆႉ မိူဝ်ႈဢွၼ်တၢင်း မိူဝ်ႈပူၼ်ႉမႃး 3-4 ပီၼၼ်ႉ ၶႃႈယၢမ်ႈၶဝ်ႈၼႂ်းပေႃးရိသတ်းၼႆႉ ၼိုင်ႈပွၵ်ႈဢေႃႈ။ ယၢမ်ႈ မိူၼ်ၸိူင်ႉႁိုဝ် မႄႈထိမ်းၶႃႈ ယၢမ်ႈၼႄႉၼမ်းၼႄတႆးၵေႃႉၶႃႈ ဢၼ်သိုဝ်ႉၵႂႃႇၸႂ်ႉၼၼ်ႉ မိူၼ်ၸိူင်ႉဝႃႈ ပေႃးဝႃႈၶဝ်မီးဢီႈသင်ၵပ်းသႃမီးၶဝ်ၼႆ မၼ်းၸဵပ်းၼႆၶႃႈဝႃႈၼေႃႈ။ ၵေႃႈလႄႈ ယဝ်ႉၵေႃႈ ၶႂ်ႈမီးလုၵ်ႈၼႆၶႃႈဝႃႈ။ ၵေႃႈလႄႈ မီးမႄႈထိမ်းၶဝ်ၵေႃႈ ၼႄႉၼမ်းဢီႈယႃႈဢၼ်ၼႆႉမႃးပၼ်ၵိၼ်တူၺ်း မူတ်းၵႂႃႇမွၵ်ႈသွင်ၵွင်ႇၶႃႈၼႃႈ။ ၵူၺ်းၶႃႈ ယွၼ်ႉဝႃႈ ပေႃးမီးလုၵ်ႈလႆႈယဝ်ႉ ၸွင်ႇမၼ်းမႅၼ်ႈၶႃႈ ယွၼ်းထၢမ်ထႅင်ႈပွင်ႇၶႃႈၼေႃႈ။ ပေႃးတေဢမ်ႇလႆႈယူႇၼႂ်းပေႃးရိသတ်းၼႆႉ ႁိုင်ၼႃႇၶႃႈယဝ်ႉ တီႈမိူဝ်ႈၶူဝ်ႇဝိတ်ႉၶၢဝ်းလႅင်းၶႃႈဢေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ပဵၼ်ထႅင်ႈၶဵတ်ႉၼိုင်ႈၶႃႈၼေႃႈ ဢၼ် သိုဝ်ႉၵိၼ်ယႃႈႁူဝ်လိူၼ်ႁႄၵေႃႈ ပႃးတွင်ႉၵႂႃႇ။ ယႃႈႁူဝ်လိူၼ်ၼၢင်းယိင်းၼႆႉ ၼႆၸိုင် မၼ်းပဵၼ်တွၼ်ႈတႃႇၼၢင်းယိင်းႁဝ်းၶႃႈၼေႃႈ မၼ်းတေတူၺ်းထိုင်ပၼ်ႁေႃႇမူၼ်းၼၢင်းယိင်းႁဝ်းႁဵမ်ၵႃႈ ယဝ်ႉၵေႃႈ မၼ်းတေတူၺ်းထိုင်ပၼ်ပႃးႁူင်းလုၵ်ႈႁဝ်းၶႃႈဢေႃႈ။ ပေႃးဝႃႈၼၢင်းယိင်းႁူဝ်လိူၼ်မႃးႁႄၵေႃႈ တွင်ႉၸဵပ်းလႄႈ ၸိူဝ်းၼၼ်ႉလႄႈသင် ဢမ်ႇၼၼ်ၵေႃႈ မီးလုၵ်ႈ ယဝ်ႉယဝ်ႉႁႄၵေႃႈ ႁဵတ်းႁႂ်ႈ ၽိတ်းလိူတ်ႈၶႃႈၼေႃႈ ႁဵတ်းႁႂ်ႈၼႃႈၽႃႈဢွၵ်ႇၵႂႃႇ ၸိူဝ်းၼၼ်ႉလႄႈသင်ၼႆ ဢၼ်ပဵၼ်ယႃႈႁူဝ်လိူၼ်ၼၢင်းယိင်းၼႆႉ မၼ်းတေၶိုၼ်းၵႂႃႇမႄးပၼ်ႁေႃႇမူၼ်းႁဝ်းၶႃႈ တီႈၼႂ်းတူဝ်ႁႄၵေႃႈ မၼ်းႁဵတ်းႁႂ်ႈၼႃႈၽႃႈၸိူဝ်းၼၼ်ႉ ဢေႃႇတူဝ်ႇႁၢႆၶႃႈၶႃႈ။ ပေႃးဝႃႈပဵၼ် ပေႃးဝႃႈဢမ်ႇၸႂ်ႈၼႃႈၽႃႈဢၼ်ၵိူတ်ႇပႃးၶႃႈၼႃႇ ပေႃးဝႃႈပဵၼ်ၼႃႈၽႃႈဢၼ်ဝႃႈ မီးလုၵ်ႈယဝ်ႉ ၼိုင်ႈၵေႃႉသွင်ၵေႃႉႁႄၵေႃႈ ၶိုၼ်းဢွၵ်ႇၼႃႈၽႃႈၼႆ မၢင်ၸိူဝ်းၵေႃႈ ႁႃဢီႈယႃႈမၼ်းတႃးၼၼ်ႉၶႃႈၼႃႇၼေႃႈ။ တႄႉတႄႉမၼ်းၼႆၸိုင် ယွၼ်ႉပိူဝ်ႈမၼ်းၵိူတ်ႇလုၵ်ႈႁႄၵေႃႈ ပဵၼ်မႃးၼႃႈၽႃႈလႄႈ မၼ်းၽိတ်းမႃးတီႈလိူတ်ႈ ႁဝ်းၶႃႈသမ်ႉၵႂႃႇတႃးတၢင်းၼွၵ်ႈမၼ်းၵူၺ်း ၼႆၵေႃႈ မၼ်းတေဢမ်ႇတိူဝ်ႉႁၢင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇတႃးၺႃးဢၼ်ၶူပ်းၼႃႈႁဝ်းၼႆ ၼႆၸိုင် တေႁဵတ်းႁႂ်ႈၼႃႈႁဝ်းမၢင်ထႅင်ႈၵွၼ်ႇ။ ပေႃးႁဝ်းၵိုတ်းဢၼ်တႃးၼၼ်ႉၵေႃႈ မၼ်းႁဵတ်းႁႂ်ႈ ဢၼ်ပဵၼ်ၼႃႈၽႃႈၼၼ်ႉ ၶိုၼ်းၽုပ်ႉၼႃႇလိူဝ်သေၵဝ်ႇဝႃႈ ၸိူင်ႉၼၼ်ထႅင်ႈၼႆ။ ပေႃးဝႃႈပဵၼ်ၼႃႈၽႃႈၸွမ်းလူၺ်ႈၽိတ်းလိူတ်ႈႁႂ်ႈပဵၼ်မႃးၶႃႈၼႃႇ မီးလုၵ်ႈဢွၼ်ႇယဝ်ႉႁႄၵေႃႈ ၸူဝ်ႈၶိုၼ်းပဵၼ်မႃးၵႃႈ။ ဢၼ်ၼႆႉ ၼႆၸိုင် မၼ်းတေႁဵတ်းႁႂ်ႈ တူဝ်ၶိင်းၼၢင်းယိင်းႁဝ်းယမ်းၶႃႈၼေႃႈ။ မိူဝ်ႈယူႇၸွမ်းၵၼ် တူဝ်ၶိင်းၼၢင်းယိင်းႁႅင်ႈလႄႈ မၢင်ၸိူဝ်းတင်းလႆႈသိုဝ်ႉၸႂ်ႉၸဵဝ်းၶႃႈဢေႃႈ။ ၼမ်ႉမိုၼ်ႈ မၼ်းယမ်းၼႆႉ မၢႆၵႂၢမ်းဝႃႈ ပေႃးဝႃႈတႄႇၼႃႈႁိူၼ်း ၼႆၸိုင် မၼ်းတေမီးဝႃႈ ပေႃးဝႃႈတူဝ်ၼၢင်းယိင်းႁႅင်ႈၶႃႈၼေႃႈ ႁႄၵေႃႈမၼ်းႁႅင်ႈ ၼႆၸိုင် မိူဝ်ႈၽွင်းၶဝ်ယူႇၸွမ်းၵၼ်ၼႆႉ ၶဝ်တေမီးတၢင်းသိူဝ်းၶႃႈၼေႃႈ။ ၽၢႆႇၵူၼ်းၸၢႆးၵေႃႈတေၶၢၼ်ၸႂ် ၽၢႆႇၼၢင်းယိင်းၵေႃႈတေၶၢၼ်ၸႂ် ၸိူင်ႉၼၼ်ၶႃႈ။ မၢင်ၸိူဝ်းပေႃးလၢတ်ႈလွင်ႈႁွမ်းသွင်ၼႆႉ တေလၢတ်ႈဝႃႈပႅတ်ႈလၢႆပိူဝ်ႉပူၺ်ၼႆၶႃႈၼေႃႈ။ ၵူၺ်းၵႃႈ ဝူၼ်ႉတူၺ်းလိုၵ်ႉလိုၵ်ႉၶႃႈ ဢၼ်ၼၢင်းယိင်းၵႂႃႇမီးၽူဝ်ၼွႆႉ ဢမ်ႇၸႂ်ႈၵေႃႈ ဢၼ်ၵူၼ်းၸၢႆးၵႂႃႇမီးမေးၼွႆႉၼၼ်ႉ ယွၼ်ႉပိူဝ်ႈဝႃႈ ၽၢႆႇလႂ်ၽၢႆႇၼိုင်ႈ ဢမ်ႇပၼ်တၢင်းသိူဝ်းၶဝ်လႆႈတဵမ်ထူၼ်ႈၶႃႈဢေႃႈ။ မၢင်ၸိူဝ်း မေးၼွႆႉမၼ်းႁၢင်ႈၸႃႉႁၢင်ႈၸႃႉ မေးလူင်ႁၢင်ႈလီ၊ မၢင်ၸိူဝ်း ၽူဝ်ၼွႆႉမၼ်းႁၢင်ႈၸႃႉႁၢင်ႈၸႃႉ ၽူဝ်လူင်ႁၢင်ႈလီ ဝႃႈၸိူင်ႉၼႆ။ ယွၼ်ႉပိူဝ်ႈသင်လႄႈ ၶဝ်ၵႂႃႇဢဝ်ၼႆ ယွၼ်ႉပိူဝ်ႈ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၸိူဝ်းၼႆႉပႃးၶႃႈ။ တႃႇၼႃႈႁိူၼ်းၼိုင်ႈ ဢၼ်တေမၼ်ႈၵိုမ်းၼႆႉ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇႁႅင်းတႄႉတႄႉဢၼ်ၼိုင်ႈၶႃႈ။ ၼႂ်းဝဵင်းဝႃႈၸိူင်ႉၼႆ ဢမ်ႇၼၼ်ၵေႃႈ မိူင်းပိူၼ်ႈ မိူင်းဢၼ်ၶိုၼ်ႈယႂ်ႇမၼ်းၼႆႉ တေမီးႁူင်းယႃ တွၼ်ႈတႃႇတိူင်ႇပၢင်ႇမေႃ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉပႃးၶႃႈဢေႃႈ။ ယဝ်ႉၵေႃႈ မိူင်းပိူၼ်ႈၼႆႉ ၽူဝ်မေးၵၼ်ၵေႃႈ ပိူၼ်ႈပိုတ်ႇပၢင်ႇ ႁႄၵေႃႈ ဢုပ်ႇၵၼ်လႆႈၶႃႈ။ ပေႃးပဵၼ်မိူင်းႁဝ်းမႃး ဢုပ်ႇၵၼ်လွင်ႈၸိူင်ႉၼႆၼႆ တေလၢတ်ႈဝႃႈ ပႅတ်ႈလၢႆ ၸိူင်ႉၼႆၶႃႈၼႄႇ။ ၶႃႈ။ မႂ်ႇသုင်ၶႃႈ။